မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ဝၼ်းထီႉ 27 လိူၼ်ဢေႃးၵတ်ႉ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းၶိုတ်းတၼ်းၼႂ်းမိူင်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်း SSPP ႁွင်ႉဢဝ်ၵူၼ်းမိူင်းတီႈၼႂ်းဢိူင်ႇၼႃးမၢၵ်ႇၶေႃ ၵႂႃႇဝၢၼ်ႈႁူဝ်ႁိူၼ်းၸႅၼ်ႇ ႁဵတ်းပၢင်ၵုမ်တဵၵ်းတဵင် ၵဵပ်းသိုၵ်းမႂ်ႇ ၵဵပ်းၶွၼ်ႇၵူႈပိူင်ၼႆၼၼ်ႉသေ ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇသိုၵ်းၶူဝ်းၶဵဝ် SSPP ႁွင်ႉဢဝ်ၵူၼ်းမိူင်းတီႈၼႂ်းဢိူင်ႇၼႃးမၢၵ်ႇၶေႃ ၵူႈဝၢၼ်ႈႁူဝ်ႁိူၼ်းၸႅၼ်ႇသေ ႁဵတ်းပၢင်ၵုမ်တီႈၵွင်းႁုင်းၼႃးသၢင်း ၸႄႈဝဵင်းသီႇပေႃႉသေ တဵၵ်းတဵင်ၵဵပ်းသိုၵ်းမႂ်ႇလႄႈ သင်ႇၵဵပ်းၶွၼ်ႇၵူႈပိူင် ဢမ်ႇၵႃး ၼႂ်းပၢင်ၵုမ်ၼၼ်ႉ မီးလွင်ႈတဵၵ်းၵႂၢမ်းၼၵ်းဝႆႉတီႈၵူၼ်းဝၢၼ်ႈၵူၼ်းမိူင်းလၢႆလၢႆလွင်ႈဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ဢေႃးၵတ်ႉ ပီ 2022 ပူၼ်ႉမႃးၼၼ်ႉၵေႃႈ မီးၵူၼ်းသီႇပေႃႉၵေႃႉၼိုင်ႈ လၢတ်ႈၼႄမႃးဝႃႈ ပူၼ်ႉမႃးမွၵ်ႈ 1 ဝူင်ႈ 7 ဝၼ်းၼႆႉ ၶႃႈၵေႃႈဢမ်ႇပေႃးတွင်ႉလီလႅပ်ႈပဵၼ်။ ၼႂ်းဝၼ်းထီႉ 10 ပၢႆၼႆႉၶႃႈၼႆႉ သိုၵ်းၶူဝ်းၶဵဝ်ႁွင်ႉဢဝ်ၵူၼ်းမိူင်းတီႈၼႂ်းဢိူင်ႇၼႃးမၢၵ်ႇၶေႃ ၵူႈဝၢၼ်ႈဝၢၼ်ႈသေ ႁဵတ်းပၢင်ၵုမ် တီႈၵွင်းႁုင်းၼႃးသၢင်းဢေႃႈ။ ပၢင်ၵုမ်ၼႆႉ တႄႇၵၢင်ၼႂ် 9 မူင်းထိုင် 4 မူင်းႁူဝ်ၶမ်ႈဢေႃႈ။ ဢၼ်ၸဝ်ႈၸႄႈဝဵင်းၶဝ်လၢတ်ႈ ၼႂ်းပၢင်ၵုမ်ၼၼ်ႉတႄႉ မီးၼင်ႇပႃႈတႂ်ႈၼႆႉ။ ၼိုင်ႈ တေၵဵပ်းၶွၼ်ႇလူတ်ႉၶိူင်ႈၵႃးၵူႈသႅၼ်း ၶိူင်ႈၸၢၵ်ႈၵူႈပိူင် တူဝ်သတ်းလဵင်ႉ မိူၼ်ၼင်ႇ ၵႆႇ မူ ဝူဝ်း ၵႂၢႆး ၸိူဝ်းၼႆႉ ၸွမ်းၼင်ႇပိူင်ၵၢၼ်မုၵ်ႉၸုမ်းတမ်းဝၢင်းဝႆႉပၼ်။ သွင် တဵၵ်းယွၼ်းၵဵပ်းသိုၵ်းမႂ်ႇထႅင်ႈ ၼိုင်ႈဝၢၼ်ႈလႂ် ႁႃႈၵေႃႉၵူႈဝၢၼ်ႈ။ သၢမ် ၽႂ်ပၢႆႈပုၼ်ႈၽွၼ်းဢွၵ်ႇဝၢၼ်ႈဢမ်ႇလႆႈ ပေႃးပႆၸိုင် ႁိူၼ်းယေးၶူဝ်းၶွင်သူၼ်ႁႆႈၼႃး တေသိမ်းဢဝ်ႁဵတ်းၶွင်မုၵ်ႉၸုမ်း ၽႂ်တၵ်းဢမ်ႇလႆႈသိုဝ်ႉၶၢႆ။ သီႇ ၼႂ်းဝၢၼ်ႈၼႂ်းဢိူင်ႇ ပေႃးၽႂ်ပဵၼ်ၸႂ်ၶူဝ်းလၢႆးဢမ်ႇလႆႈ တေဢမ်ႇလႆႈယူႇၼႂ်းဝၢၼ်ႈ။ ၸိူဝ်းၵႂႃႇမီးမိူင်းထႆးမိူင်းၶႄႇၼၼ်ႉၵေႃႈ ပေႃးႁူႉဝႃႈၽႂ်ပဵၼ်ၸႂ်လႄႈပၼ်ႁႅင်းၶူဝ်းလၢႆးၸိုင် တၵ်းတေဢမ်ႇလႆႈၶိုၼ်းမႃးယဵပ်ႇတီႈလိၼ်ဝၢၼ်ႈဢိူင်ႇဝဵင်း တီႈႁဝ်းၵုမ်းၵမ်ဝႆႉၼႆႉၶိုၼ်းလႃးလႃး။ ႁႃႈ ၸိူဝ်းပဵၼ်ၽူႈယိင်းၼၢင်းသၢဝ် မႄႈႁၢင်ႉၼၢင်းမၢႆႈၵေႃႈ တၵ်းတေဢမ်ႇလႆႈဝႆႉၸူႉပဵၼ်ၼႂ်းၸုမ်းၶူဝ်းလၢႆးလႃးလႃး ႁႂ်ႈၶိုၼ်းဝႆႉၸူႉလႄႈ တႄႇၼႃႈႁိူၼ်းၸွမ်း ႁဵတ်းမႄးသိုၵ်းၶိုၼ်းၵူၺ်းလႄႈ ၼႂ်းၸုမ်းဢူၺ်းလီႁဝ်းၼႆႉ ၽႂ်ဢဝ်ၽႂ်ၵေႃႈလႆႈ လွႆဝႃႉၸိူဝ်းၼႆႉ ၼွၵ်ႈသေၸုမ်းၶူဝ်းလၢႆး။ ႁူၵ်း ဢၼ်ႁဝ်းႁွင်ႉသိုၵ်းဝႃႉမႃး ႁူဝ်ႁဵင်သေ ၸွႆႈၵၢၼ်ႁဝ်းလႄႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ဢဝ်ႁူမ်ႇလူမ်ႈၸွႆႈၼႂ်းၼႃႈလိၼ်ႁဝ်းၵုမ်းၵမ်ဝႆႉယူႇၼႆႉ ၸူဝ်ႈႁဝ်းပႆႇမီးႁႅင်းၼႆႉ ၶဝ်တေသိုပ်ႇယူႇၸွႆႈၵၢၼ်ၵႂႃႇ။ ပေႃးႁဝ်းႁွမ်ႁႅင်းၵႅၼ်ႇၶႅင်ယဝ်ႉၸိုင် ၶဝ်တေမိူဝ်းၶိုၼ်းၵူၺ်းဝႃႈၼႆ။ တီႈၼႂ်းဢိူင်ႇၼႃးမၢၵ်ႇၶေႃၼႆႉ ၵူၼ်းသိုၵ်းမႂ်ႇၼၼ်ႉ ၶဝ်သမ်ႉပေႃးမႃးၵဵပ်းၵႂႃႇယဝ်ႉပၢတ်ႈၼိုင်ႈ ပၢတ်ႈၼႆႉၵေႃႈ သမ်ႉမႃးၵဵပ်းထႅင်ႈ ပွၵ်ႈၼႆႉတႄႉ ၶဝ်မၢႆၸိုဝ်ႈဢဝ်ၸိုဝ်ႈမၼ်းဝႆႉမူတ်းယဝ်ႉ။ ၺႃးႁိူၼ်းၽႂ်ၸိုဝ်ႈဝႃႈႁိုဝ်ၼႆၼၼ်ႉ ၶဝ်တွၵ်ႇၸိုဝ်ႈသဵင်လၢတ်ႈတီႈၼႂ်းပၢင်ၵုမ်ၼၼ်ႉၵမ်းလဵဝ်ယဝ်ႉဝႃႈၼႆ။ မိူဝ်ႈဢွၼ်တၢင်းၼႆႉ ၶဝ်ဢမ်ႇယွမ်းႁပ်ႉဝႃႈ ၶဝ်ႁွင်ႉဝႃႉမႃးၸွႆႈၶဝ်။ တူဝ်ၸဝ်ႈသူႉၵေႃႈ လၢတ်ႈဢွၵ်ႇသူပ်းလၢတ်ႈၼႄသိုဝ်ႇၶၢဝ်ႇၶဝ် ၵမ်းသိုဝ်ႈ ပေႃးထွမ်ႇတူၺ်းတၢင်းလၢတ်ႈၶဝ်ၼႆႉ လႅပ်ႈဝႆႉၵူၼ်းမိူင်းပဵၼ်လုၵ်ႈဢွၼ်ႇၵူၺ်းၼႃႇ။ ထိုင်တီႈၶႅပ်းႁၢင်ႈဝီႇတီႇဢူဝ်ႇ ၾၢင်ႁၢင်ႈသိုၵ်းဝႃႉသႂ်ႇသိုၵ်းၶူဝ်း SSPP ၵႆႉၵႆႉပုတ်းၽႄႈၼိူဝ်သၢႆၼႅင်ႈဢွၼ်ႊလၢႆႊ ၼိူဝ်ၾဵတ်ႉပုၵ်ႉ တိၵ်ႉတွၵ်ႉ ၸိူဝ်းၼႆႉၼႃႇလႄႈ ၶဝ်တေသိုပ်ႇပိၵ်ႉလွင်ႈပဵၼ်တႄႉမီးတႄႉဢမ်ႇလႆႈယဝ်ႉလႄႈ ၵမ်းၼႆႉတႄႉ တူဝ်ၸဝ်ႈၸႄႈဝဵင်းၵေႃႈ ႁေႃးလၢတ်ႈသပ်းလႅင်းၼႄၵူၼ်းမိူင်းၼႂ်းပၢင်ၵုမ်ယူႇဢေႃႈဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။